မိူဝ်ႈလဵဝ်ၼႆႉၶႃႈ ၶဝ်မႃးမီးယူႇတီႈလႂ်ၼႆ ၸွင်ႇၶႂ်ႈႁူႉၶႃႈ။ ၶႃႈ ၶဝ်မႃးမီးယူႇတီႈလၢၼ်ႉ ပိူၼ်ႈႁွင်ႉသင်ၵေႃႈ လၢၼ်ႉဢီႈသင်ဢႃႈ။ ပိူၼ်ႈၸိုဝ်ႈဝႃႈ ႁွတ်ႉပွတ်ႉ ၼၼ်ႉၼေႃႈ။ လၢၼ်ႉႁွတ်ႉပွတ်ႉ ႁွတ်ႉ ပွတ်ႉ ၸိုဝ်ႈဝႃႈ လီၼႆၶႃႈၼေႃႈ။ ၸိုဝ်ႈဝႃႈသင် တၢင်းလင် တၢင်းလင် တူၺ်းတၢင်းလင် ၸိုဝ်ႈဝႃႈသင်။ ဝႃႈ သျဝ်ႇၶေႃႇၵေႃႈၼႆၶႃႈ။ ပွင်ႇဝႃႈ ပွင်ႇဝႃႈ ႁွတ်ႉပွတ်ႉ ဢၼ်လဵၵ်ႉလဵၵ်ႉၼၼ်ႉၶႃႈ။ ႁွတ်ႉပွတ်ႉ တေပဵၼ် ၼိုင်ႈၼႆဝႃႈ ၶဝ်ၵေႃႈဢဝ်မႃးၵိၼ်။ တႃႇႁဵတ်းၼမ်ႉၸမ်ႈ။ ၶႃႈ မိူဝ်ႈလဵဝ်ၵေႃႈ မႃးၸုတ်ႇတီႈ ၼမ်ႉၸိမ်ႈမၼ်းၼႆၶႃႈၼေႃႈ၊ ၼမ်ႉၸမ်ႈမၼ်းၶႃႈၼေႃႈ။ ၵေႃႈ ၽိတ်ႉၼမ်တႃၼႆၶႃႈၼေႃႈ။ ၵေႃႈ ႁဝ်းတေမႃးသႂ်ႇႁင်းၵူၺ်းၼၼ်ႉၶႃႈၼေႃႈ၊ ဝႃႈႁဝ်းၽိတ်ႉၸိူင်ႉၼႆၵေႃႈ မႃးသႂ်ႇႁင်းၵူၺ်းၼႆၶႃႈ။ ၶဝ်ဝၢင်းဝႆႉပၼ်ၶႃႈၶႃႈ။ ဢၼ်သႂ်ႇမၼ်းၼႆႉ ဢီႈသင် ဢီႈသင်လၢႆလၢႆ ၵေႃႈ ၽၵ်းၵူဝ်ႇ ၽၵ်းၵွၵ်ႇဝႃႈ ဢၼ်ၼၼ်ႉတေပဵၼ်သင် မၼ်းပဵၼ်ၸိူင်ႉႁိုဝ် ဢီႈသင်ၼၼ်ႉၶႃႈ။ ဢဝ်ငႃးၶႃႈ ငႃး မၢၵ်ႇၽိတ်ႉ မၢၵ်ႇၽိတ်ႉ ၶိုၼ်ႈမေႃ ၵၼ်ၸိူဝ်းၼၼ်ႉၶႃႈၼေႃႈ။ ဢဝ်ၵေႃႈ ၽိတ်ႉယဵၼ်ၵၼ်ၸိူဝ်းၼၼ်ႉၵေႃႈမႃးၶႃႈ။ ၽိတ်ႉယဵၼ်ၵေႃႈမႃးၶႃႈ။ ၵေႃႈ ဢၼ်ၼႆႉၵေႃႈပဵၼ်ၶိုၼ်ႈၼေႃႈ။ ၵေႃႈ ၸွမ်းၵၼ်ၸိူဝ်းၼၼ်ႉၶႃႈၼေႃႈ။ ၸၢတ်ႈ ၸၢတ်ႈ ၵႃႈၸၢတ်ႈၵႃႈၸိူင်းၶႃႈၼႃႇၼေႃႈ။ တေမီးမၢၵ်ႇၽိတ်ႉ ႁွႆႈဝႆႉၼႆ လႆႈၶႃႈ။ ဢၼ်ၵႃႈ ၽိတ်ႉယၢဝ်းယၢဝ်း။ တႄႉဝႃႈ မီးၵူႈသဝ်ဢႃႈၼႃႇ။ ဢေႃႈ မီးတႄႉ ပဵၼ်တႄႉၵေႃႈၶႃႈ ၸၢတ်ႈမီးၶႃႈ ၸၢတ်ႈမီး ဢၼ်ၼႆႉပဵၼ်ၼမ်ႉၸမ်ႈမၼ်းၶႃႈ။ ၼမ်ႉၸမ်ႈမၼ်းၶႃႈ ႁႂ်ႈၵိၼ်ပၼ်ၼႆၶႃႈ။ တႄႉဝႃႈ ႁႂ်ႈၶႃႈ ဢေႃႈ ၵဵပ်းသင်ၼႆၶႃႈ။ သႂ်ႇၵူႈမဵဝ်းၶႃႈၼေႃႈ။ မၼ်းၵေႃႈၵိၵ်းၵိၵ်း မၼ်းၵေႃႈၵိၵ်းၵိၵ်း တၢင်းမၼ်းၶႄႇလႆႈၵိၵ်းမၢၵ်ႇၵၼ်ၼမ်ၼႃႇ။ ၵေႃႈမႃးတီႈၼၼ်ႈၵေႃႈ ပႂ်ႉဝႆႉယဝ်ႉၼႆၶႃႈၼေႃႈ။ မႂ်ႇသုင်ၶႃႈ။ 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 ဢေႃႈ သင်ႇဝႆႉသင်လၢႆလၢႆၶႃႈၼႆႉ။ ဢေႃႈ ၼႆႉပဵၼ်ၽၵ်းၶႃႈၼေႃႈ။ ၼႆႉပဵၼ်ၽၵ်းၶဵဝ် သူၼ်ၸႂ်ၶႃႈ။ ၶဵဝ်မၼ်းတေမီးၼိူဝ်ႉမူ ၼိူဝ်ႉၵူဝ်း ၼိူဝ်ႉပႄႉ ၼိူဝ်ႉၵူဝ်း ၼိူဝ်ႉပႄႉ။ ဢေႃႈၶႃႈ ၶူင်းၼႂ်းၼႆႉၵေႃႈမီးၶႃႈ။ ဢေႃႈ ဢၼ်ၼႆႉၵေႃႈပဵၼ်သင်ၶႃႈ ဢၼ်ၼႆႉ။ ဢၼ်ၼႆႉမၼ်းတေပဵၼ် သႆႈၵႆႇၶႃႈ။ ဢေႃႈ ပဵၼ်သႆႈၵႆႇၶႃႈ။ ထၢင်ႇဝႃႈသင်ၼႆ မၼ်းၸၢင်ႈဢွၵ်ႇၵွၼ်ႇဝႆႉ ထၢင်ႇဝႃႈ ဢေႃႈ မၼ်းပဵၼ်သႆႈၵႆႇ။ ပဵၼ်သၽႃႇဝၼၼ်ႉလႄႈ။ မႆႉထူဝ်ႇ မႆႉထူဝ်ႇ မႆႉ။ ၶႃႈ ပိူၼ်ႈဢမ်ႇလႆႈၸႂ်ႁဵတ်းလိူမ်ႈလိူမ်ႈၶႃႈ ထုၵ်ႇၼႃႇ။ ဢေႃႈ သႂ်ႇၸႂ်ႁဵတ်း။ ဢေႃႈ ပိူၼ်ႈၵေႃႈၸႂ်ႁဵတ်း မၼ်းဢမ်ႇ တင်ႈၸႂ်ႁဵတ်း။ ၼႆႉ။ ဢေႃႈၶႃႈ။ တႄႉလႄႈ တႄႉထူဝ်ႇ။ ဢေႃႈ မၼ်းမိူၼ်ၼႆဝႆႉ။ ဢေႃႈ မၼ်းပဵင်းၵၼ်လီ။ မီးတႃ မၼ်းၵဵပ်းဝႆႉတႃ။ မီးတႃမၼ်း။ ဢူဝ်ႈ ယၢဝ်းၼႃႇၼေႃႈ။ ၶွပ်ႈၸႂ်ၶႃႈ။ မၼ်းၵေႃႈ ၵမ်းယႂ်ႇ ပီႈသၢင်ႇဢိူၺ်း မႃးၵိၼ်ၶဝ်ႈ။ ၼိူဝ်ႉပႄႉ ၼိူဝ်ႉပႄႉၼႆႉၶႃႈ။ ၼိူဝ်ႉပႄႉ။ ဢေႃႈ ၼိူဝ်ႉပႄႉသလၢႆးၼႆႉၶႃႈ။ ၼိူဝ်ႉပႄႉသလၢႆးၵေႃႈ။ ဢေႃႈ သၢမ်ဝၼ်းၵိၼ်ၼိုင်ႈပွၵ်ႈၶႃႈ။ သၢမ်ဝၼ်းၵိၼ်ၼိုင်ႈပွၵ်ႈ။ ၵိၼ်ၼိုင်ႈပီမႃးတၢၼ်ႇၼႆႉဢႃႈ။ ဢေႃႈ ပၢတ်ႇသဵင်ၼႆႉ လႆႈဝၢၼ်ၼႃႇၶႃႈၼေႃႈ၊ မီးၸိုဝ်ႈသဵင်ၶႃႈၼေႃႈ။ မီးၸိုဝ်ႈသဵင်ၼႃႇၶႃႈ။ ပေႃးၽႂ်လႆႈမႃးတီႈ သူၺ်ႇလီႇၼႆ မႃးႁႃၸၢႆးမိၼ်းၼေႃႈၶႃႈ။ ဢေႃႈ ၸၢႆး ဝႆႉထူပ်းၵၼ်ထႅင်ႈ။ ဝႆႉထူပ်းၵၼ်ထႅင်ႈမႂ်ႇၼႆၶႃႈၼေႃႈ။ ပၺ်ႇၺႃႇတီႈ သင်မႃး တေႃႇၵႆႉ ထႅင်ႈၵေႃႉၼိုင်ႈၶႃႈ။ တီႈၽႂ် ဢရွႆႇမၢၵ်ႈ။